ၸင်ႇဝႃႈ သဵင်တွမ်တွမ် သဵင်သမ်ႉပေႃးဢူၼ်ႈယွမ်းယွမ်း မွမ်းမွမ်း တိုၵ်ႉလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃႇမူၼ်း တႃႇမူၼ်း။ တိုၵ်ႉၵႅမ်ယၢင်ႈသိုင်ႇသၢင်ႈဝၢင်းဝိူဝ်ႇ တိုၵ်ႉၵႅမ်ယၢင်ႈသိုင်ႇသၢင်ႈဝၢင်းဝိူဝ်ႇ ၶီႇမိူဝ်ႈၶမ်းလဵဝ်ႁႂ်ႈလုၵ်ႈၸၢႆးဢွၼ်ႇတေယိူင်ႈၵႂၢမ်းၵူၼ်း။ ၼူၼ်းၼႃႇႁိုဝ် ၸႂ်မီးၸွမ်း ဢုမ်ၸွမ်းႁွပ်ႇ ၸွမ်းမႃးပႂ်ႉတူၺ်းလွမ် ၶမ်းမႄႈပေႃႈၶေႃႈပေႃႈယွမ်းမႃးတႄႉတႄႉ။ မၢင်ၵေႃႉလုၵ်ႈၵေႃႈ ႁဵတ်းႁႂ်ႈ လၢၵ်ႈမႃးၶၢႆမေႃႈဝၢၼ် ၶိုၼ်းယၢၼ်တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်သဝ် ပေႁႂ်ႈၵျၢမ်းလႄႈႁိုၼ်ႁွမ် ပေႁႂ်ႈၵျၢမ်းလႄႈႁိုၼ်ႁွမ်လႄႈ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ လုၵ်ႈၵေႃႈဝႆႉႁႆႈၼႃႇ ၵႂႃႇတၼ်းလၢၵ်ႈမႃးၵၢၼ် ၶိုၼ်ႈၽိူၼ်ၶဝ်သေယဝ်ႉ ၼွၼ်းယုတ်ႈဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်းမႄႈမႃးတႃႇ ၵႂႃႇသၼ်လၢၵ်ႈၽိူၼ်ပၼ်ႇ ၵိုၼ်းမႃးသေႃးတၵ်းမေႃႈ ၶဝ်ႈမေႃႈၽၵ်းမဝ်ႇ ႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်ၼႆၼႆႉ ၼႆၼႆႉၼေႃႈ။ သင်ဝႃႈလုၵ်ႈၵေႃႈ ၵျွၵ်ႉလႅတ်ႈဝႅၼ်ဝူၼ်ႉ ၼွၼ်းထူၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉတႃႇႁၢႆၸႂ်ၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းဢတႄႉ မၢင်ၵွၵ်းၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႇၵိၼ်ၶိုၼ်းၼႆႉ ၵိၼ်ဢႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်တီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ် ႁႃလွင်ႈၶမ်းငိုၼ်း။ တိုၼ်းၼႃႈသမ်ႉမႃး မၢင်ပွၵ်ႈယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ႇယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼုၵ်ႉၵူၼ်း ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼုၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢမ်ႇၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇသၢႆ လႆႈၽိတ်းၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသဵင်ႈ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸေႃႇယဵပ်ႇၸုၵ်း မုၼ်ၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၸဵမ်ၵူႈၸၢႆး ၵိင်ႇမိူဝ်ႈၽွင်းလုၵ်ႈယၢင်ႈလဵၵ်ႉပႆႇယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ်ၼႆႉ။ ၵၢၼ်လႅၼ်သႂ်ႇႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်း ပၼ်ဢၼ်ပဵၼ်ငိုၼ်း တေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ ၵေႃႈတႅင်ႇသီႇမီးၸႂ် ၵၢၼ်ၵဵပ်းဢွမ်ႇငွမ်ႇ ယႃႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ။ မႃႇတႃႇၵေႃႈပဵၼ်မႄႈၸွမ်းၸၢႆး ပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇပေႃးမူၼ်း။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသမ်ႉယွင်ႈ ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင်ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ၶႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ ႁႃၶဝ်ႈယႃႇဢိုၼ် ႁႃငိုၼ်းယႃႇၶၢၼ်ႉ ႁႃပႃဢမ်ႇလႆႈငူမ်ႁွႆ ဢမ်ႇလႆႈတူဝ်လွႆဢဝ်တူဝ်ၼမ်ႉ ႁဝ်းႁူႉၸႂ်ပိူၼ်ႈ ယႃႇပွႆႇငိူၼ်ႈၸႂ်ႁဝ်း ႁဝ်းပဵင်းၶႃ ႁႃပဵင်းၶဝ်ႈ ၸဝ်ႈၵဝ်ႇပဵင်းႁူဝ်မႄႈတိၼ် ႁဝ်းႁဵတ်းႁဝ်းလႆႈ ႁႂ်ႈဢဝ်ၽႂ်ဢမ်ႇပၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ႇ ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ လွင်ႈတၢင်းမဵတ်ႉတႃႇတြႃးၼႆလႄႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈႁဝ်းၶႃႈ ၸွႆႈၵၼ်ဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးသိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ် ၼင်ႇႁိုဝ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈမီးတၢင်းယူႇလီ တေလႆႈမီးတၢင်းမၢၵ်ႈမီး တေလႆႈမီးတၢင်းႁတ်းႁၢၼ် ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း မၼ်ႈၵိုမ်းၵႂႃႇ ဝၼ်းတႃႇမိူဝ်းၼႃႈ ႁဝ်းၶႃႈ ၸွႆႈၵၼ် ၶိုင်ပွင်ထတ်းသၢင် ၼင်ႇႁိုဝ် ၶိူဝ်းတႆးႁဝ်းၶႃႈ တေလႆႈယုၵ်ႉယွင်ႈ တၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၼင်ႇႁိုဝ် တေလီသေဢွၼ် ၼင်ႇႁိုဝ်တွၼ်း ၼင်ႇႁိုဝ် တေလႆႈတူဝ်ႈတွၼ်းလီသေၵဝ်ႇ ၵၢပ်ႈပၢၼ်ၵူၼ်းႁဝ်းၶႃႈ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ် တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ် တေတူဝ်ႈတွၼ်း ပုၼ်ႈၽွၼ်း လုၵ်ႈလၢင်းပီႈၼွင်ႉတႆး လႆႈပဵၼ်ၸဝ်ႈၶွင် ပီႈၸေး ၽိင်ႈထုင်း တၢင်းႁၢင်ႈလီ ၸွမ်းၵၼ် ၸဵမ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉၼႃႈ တႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ဢမ်ႇလႆႈလီဝူၺ်ႇလီၸင်းလီၸၢၼ်း ဢမ်ႇလႆႈဝိၼ်ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ပွႆႇပလၢင်ႇပဵၼ်ယုၵ်ႉယႅၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ၶိုၼ်းၵွင်ႈလင်ဝၢႆႇၼႃႈသေၼႄ ၸိူဝ်ႉၶိူဝ်းပူႇၼၢႆးတူဝ်ၵဝ်ႇ ပေႃးပဵၼ်ၼင်ႇၼႆ ဢမ်ႇပဵၼ်ပုၼ်ႈၽွၼ်းလီ ႁဝ်းၶႃႈတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် သေတႃႉၼႆၵေႃႈ ၶႅၼ်းတေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈၼေႃႈ။ ၵၢပ်ႈပၢၼ်မႂ်ႇၵေႃႈ လီမေႃလူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇၵေႃႈ ယႃႇပေလႆႈပႅတ်ႈ ဢဝ်မႃးၶိုင်ပွင်ထတ်းသၢင် ၸႅတ်ႈၸေး ႁႂ်ႈၸႂ်ႉလႆႈ ၼႂ်းၵမ်ႇၽႃႇလေႃးၵ တီႈတေပဵၼ်ၽွၼ်းလီၽွၼ်းၵျႃႉ ၼင်ႇႁိုဝ် ၶိူဝ်းတႆးႁဝ်း တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢွၵ်ႇဝႃႈဢွၵ်ႇသႃႇသဵင် ၵွင်ႈသဵင်မွင်းတႆး မေႃပၼ်ယူႇဢိူဝ်ႈ။ ထိုင်ၶိင်ႇမိူဝ်ႈၶၢဝ်းမႃး သၢဝ်ၶဝ်မိူဝ်းၸွမ်းၵၼ်ၵႂႃႇယဝ်ႉ။ ၵၢင်ၶိုၼ်းမိူင်းလႅင်း ႁဵတ်းၵေႃႉၵၼ် ဢွၵ်ႇဝႃႈၵၼ်တေႃႇ ၵႃႈပၼ်ၵွင်ႈၸွမ်းၵၼ် ႁွင်ႉဝၢၵ်ႇမူၼ်ႈၵႂၢမ်းၵၼ် ၸၢႆးၸၢႆးၵေႃႈ ၼင်ႈယူႇၸမ်ၼၢင်းယိင်း၊ ၼၢင်းယိင်းၵေႃႈ လၢတ်ႈတေႃႇပီႈၸၢႆးၶိုၼ်း၊ ပေႃးမိူင်းလႅင်းပွႆႇဝႆႉ ၸွမ်းၸၢႆးႁဝ်းမိူဝ်းလႄႈ ၸွင်ႇသူတေပွင်ႁိုဝ်။ ၽႃႇသႃႇယိင်းၼႆႉ ပဵၼ်လူၺ်ႈၽိင်ႈတႆး မီးမႃးၸဵမ်မိူဝ်ႈၵွၼ်ႇဢွၼ်။ သၢဝ် ဝတ်ႉၵျွင်း ႁွမ်တၢၼ်းလူႇယဝ်ႉ။ ႁူင်းၾႆးတဵမ်လဵၼ်းလၢႆပိူင်ၵႂႃႇ ပွၵ်ႈဝႃႈၵၼ်တေႃႇ ထဝ်ႈၵႄႇပႃႈလုင်းၶဝ် ယုၵ်ႉတၢင်ႇဝႆႈမိုဝ်းဢဝ် ၸိူဝ်းမီးၸူႉယုမ်ႉတေႃႇၵၼ်ၸူမ်းသိူဝ်း ၸိုင်ၶိုၼ်းလိုၵ်ႉၵေႃႈ ဢမ်ႇၶႂ်ႈၶိုၼ်းမိူဝ်း ပေႃႈမိူင်းလႅင်းပွႆးဝႆႉ ၸွမ်းၸႂ်ႁဝ်းမိူဝ်းလႄႈ ၸွင်ႇသူတေပွင်ႇႁိုဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်ႇတူဝ် ယွၼ်းဢဝ်ႁဵတ်းပဵၼ်လႅမ်တဵၼ်း ပွင်ၶႅင်ပွင်မိုဝ်း ယေႃးမိုဝ်းၶိုဝ်း တၢင်ႇၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တေႇဝတႃႇ သြႃႇသမႃး ပေႃႈမႄႈမဝ်ႇၵႃႉ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႉ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ၽႅဝ်ထိုင် ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး မဝ်ႇၵႃႉ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ထိုင် ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵ်ႉၵႃး ၸဝ်ႈၶုၼ်ၼၢင်းဝႃႉသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ၽီၶုၼ်လိူၼ်ၶမ်း ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႉ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈ ၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉၵီႈ ၼမေႃး သူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇယီႈ သြႃႇယီႈ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉ သြႃႇသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်ႈသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၸ ပတဝိၸ ဢၢင်းဝိၸ ၵႃႇထႃႇဝိၸ ၽသြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထၢပ်ႈ ၶုၼ်သိၵျႃးမၢင် 33 ၸဝ်ႈ ၸဝ်ႈပႂ်ႉထိူမ် ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉ ပႂ်ႉလိၼ် တီႈယူႇတီႈၵိၼ်တီႈသဝ်း၊ ၸဝ်ႈပႂ်ႉႁူဝ်ယႂ်ႇလွႆလူင် သဝ်မိူင်းၽီ ပႂ်ႉသတ်းတြႃး ၽၢၼ်တွင်ၸႅၼ်ႇၸဵတ်းထၢတ်ႈ၊ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ၊ ၽီပႂ်ႉသႃႇသၼႃႇ 5000 ပီမိူင်း၊ ၽီပႂ်ႉမူၺ်ႇတေႃႇ ထၢတ်ႈၸႅတ်ႈ 84,000 ၼၢင်း၊ ၽီပႂ်ႉၸွင်ၽိူၵ်ႇထီႉၶၢဝ် ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တၼ်းလႆႈၽိတ်းလႆႈပၢင်းၵေႃႈယဝ်ႉ ဢမ်ႇတၼ်းလႆႈၽိတ်းလႆႈပၢင်းၵေႃႈယဝ်ႉ သေတႃႉၼႆၵေႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇတြႃး ၼိူဝ်ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လႆႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈ လႂ်ပႃႈလႂ်ၵေႃႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ။ ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 15 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 11 မႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ၶႅၼ်းတေႃႈ တၢင်းႁိူင်းပိူင်းသႂ် သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပွၵ်ႈၵႃႇထႃႇ သၢင်ႈၸႂ်ပၼ်ယဝ်ႉ လႆႈၽိတ်ႈပၢင်းမႃး ၼပ်ႉယမ်ၽႂ်ၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ႁႂ်ႈလႆႈၼင်ႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၶႂ်ႈလႆႈတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ၊ ၶႂ်ႈလႆႈတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး၊ ၶႂ်ႈလႆႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး လွင်ႈၼႃႈၵၢၼ် တၢင်းၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈ မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး မဝ်ႇၵႃး တၢင်းၵဵဝ်ႇၸႃး ဢၼ်ဝႃႈၼၼ်ႉၵေႃႈ ဝၵ်းပၢၵ်ႇသၢႆႉၵေႃႈ ႁႂ်ႈမႃး၊ ဝၵ်းပၢၵ်ႇၶႂႃၵေႃႈ ႁႂ်ႈတဝ်ႈ၊ ၶဝ်ႈၵေႃႈ ႁႂ်ႈၵိုၼ်း ငိုၼ်းၵေႃႈ ႁႂ်ႈၼမ်၊ ၶမ်းၵေႃႈ ႁႂ်ႈမၢၵ်ႈ၊ ဢႃႇယုဢသၢၵ်ႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ႁႂ်ႈလႆႈႁူပ်ႉ ပႂ်ႉထႃႈ ႁူပ်ႉထူပ်းထိုင်ၺႃး သၢၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈသေလႄႈ ၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွၵ်ႈမျွၵ်ႈပၼ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ ၸဵမ်လုၵ်ႈၸဵမ်လၢၼ် ၵႂႃႇဝၼ်းတႃႇမိူဝ်းၼႃႈ။ ယူႇလီမၢၵ်ႈမီးၵၼ် မီးၸူၵ်ႈမီးလၢပ်ႈ မီးသုၼ်ႇမီးလၢပ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ တေငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃး လေႃႇမူၼ်ႈတူၼ်းၸႂ်ပၼ် ပဵၼ်ၼမ်ႉၵႂၢမ်းၸၢႆးမူႇလိင်ႇၶႃႈ။ ၵႂၢမ်းတႆးပၢၼ်ၵဝ်ႇ ယုၵ်ႉယွင်ႈတၢင်းပဵၼ်ယူႇ ပေႃႈမႄႈလုၵ်ႈတေႃႇၵၼ် ၼင်ႇႁဝ်းၶႃႈ တေလႆႈပွင်ႇၸႅင်ႈလႅင်း ဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၸဵမ်လဵၵ်ႉၸဵမ်လႅမ်ႈ ၸဵမ်မၢဝ်ႇၸဵမ်သၢဝ်သေလႄႈ မိူဝ်ႈပဵၼ်မၢဝ်ႇသၢဝ် မိူဝ်ႈပဵၼ်ၵူၼ်းယႂ်ႇၵူၼ်းလူင် မိူဝ်ႈပဵၼ်ၵူၼ်းထဝ်ႈၶိုၼ်ႈမႃးယဝ်ႉ ပဵၼ်ၼင်ႇႁိုဝ် ဝတ်ႉတသင်ႇသရႃႇ ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ လေႃႇမူၼ်ႈတူၼ်းၸႂ်ပၼ် သဵင်ၵွင်မွင်းတႆးလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈ မွင်ၵေႃႉၵေႃႈဝႃႈ ပေႃႈၸေးလေး တမ်ႈယၢမ်းလႆႈယိၼ်းႁေ ပွၵ်ႈၸႂ်ၶႃႈယဝ်ႉ။ ပဵၼ်ၼမ်ႉၵႂၢမ်းၶွင်ပေႃႈထဝ်ႈသၢႆမၢဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်းႁဝ်းၶႃႈ မိူဝ်ႈလဵဝ် ပိူၼ်ႈလပ်းတႃလိုမ်းမိူင်း ၵႂႃႇပႅတ်ႈႁဝ်းယဝ်ႉ။ ၵူၺ်းၼႃႇဝႃႈ ၼမ်ႉၵႂၢမ်းပိူၼ်ႈ ပိူၼ်ႈႁွင်ႉမႃးမိူဝ်ႈဝၢႆးသေ ဢယွႆႇပိူၼ်ႈပူၼ်ႉ 50 ပီမႃးယဝ်ႉၼႆလႄႈ ၼမ်ႉသဵင်မၼ်းၵေႃႈ တေဢူၼ်ႈဢွၼ်ႇၵႂႃႇဢိတ်းၼိုင်ႈ ပဵၼ်ၼင်ႇၼႆၶႃႈ။ ၸိုဝ်ႈၵႂၢမ်းၵေႃႈ ပွႆးဢွၵ်ႇဝႃႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ ၵူႈၵေႃႉၵူႈၵူၼ်းၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းၶွင်ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၼင်ႇႁိုဝ်တေပဵၼ်ၽွၼ်းလီၼႆၵေႃႈ ႁဝ်းၶႃႈၸိူဝ်းၸႃႉ လႆႈထွမ်ႇ လႆႈငိၼ်း လႆႈလူ လႆႈတူၺ်း ႁူပ်ႉထူပ်းထိုင်ယၢမ်းမႅၼ်ႈ ႁဝ်းၶႃႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ ႁဝ်းၽိတ်ႈမွၵ်ႇလၢတ်ႈပၼ်ၶႃႈ ၽိတ်ႈမွၵ်ႇပၼ်လုၵ်ႈလၢင်းလုၵ်ႈလၢၼ်ၼႄႇ ၽိတ်ႈမွၵ်ႇပၼ်ပေႃႈမႄႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈပီႈမိၵ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်ၶဝ်တေဢမ်ႇမီးတၢင်းၶီ ၼင်ႇႁိုဝ်ပၢၼ်ပဵၼ်ၵူၼ်း ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၼင်ႇႁိုဝ်ၶဝ်တေလႆႈမီးမၢၵ်ႈမီးလီသေဢွၼ်တၢင်းသေၵဝ်ႇ ႁႂ်ႈလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ႁူပ်ႉထူပ်းထိုင်ၺႃး သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ယူႇတၢင်းၼႆႉ ထွမ်ႇတၢင်းႁူင်းပွႆႇသဵင် ယူႇတၢင်းၼႆႉ ထွမ်ႇတၢင်းၾဵတ်ႉပုၵ်ႉဢေႃႈ တၢင်းဢွၼ်ႊလၢႆႊဢေႃႈ ထွမ်ႇတၢင်းယူႇထုပ်ႉဢေႃႈ ႁဝ်းၵေႃႈသျႄးပၼ် သိုပ်ႇသူင်ႇပၼ် ပီႈပီႈၼွင်ႉၼွင်ႉ ၼင်ႇႁိုဝ်ၶဝ်တေလႆႈႁူပ်ႉထူပ်းထိုင်ၺႃး တၢင်းႁိူင်းပိူင်းသႂ် ပၢၼ်ပဵၼ်ၵူၼ်း မွင်ၵေႃႉၼႆႉ ၵၢမ်ႇၸတႃႇဝႃႇသၼႃႇ လူဝ်ႇလူဝ်ႇ ပဵၼ်ၽူႈမီးၵၢမ်ႇႁၢႆႉၼႃႇ ယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ၶၢႆႉၵႂႃႇတီႈလႂ်ၵေႃႈယဝ်ႉ ပဵၼ်ဢၼ်တုၵ်ႉတၢင်းယၢပ်ႇၵိၼ်းယူႇတႃႇသေႇ ၵွပ်ႈသင်လႃႇ ဢလၢင်းၵုသူဝ်ႇၵဝ်ႇပိူၼ်ႈမီး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ၸိူဝ်းၸႃႉပိူၼ်ႈမီးဢလၢင်းၵုသူဝ်ႇၵဝ်ႇယႂ်ႇၼမ်မႃး ၸဵမ်လဵၵ်ႉၸဵမ်လႅင် ၸဵမ်ပေႃႈမႄႈပိူၼ်ႈၼႃႇ ပိူၼ်ႈတိုၵ်ႉႁၵ်ႉၵၼ် ပိူၼ်ႈၵေႃႈလႆႈႁၵ်ႉမႅၼ်ႈ ၽူဝ်တီႈလီ မေးတီႈလီ ႁဝ်းၵေႃႈတေလႆႈမီးပေႃႈမႄႈတီႈလီလီလူး။ ပိူၼ်ႈပွင်ၵၢၼ်လီ ၵွင်းမူးၵုသူဝ်ႇ မီးလုၵ်ႈလၢင်းလုၵ်ႈလၢၼ်မႃး ၸွင်ႇႁၼ်ၵႃႈ ႁူပ်ႉထူပ်းထိုၵ်ႇၺႃး ၵၢမ်ႇၸတႃႇဝႃႇသၼႃႇတီႈလီၵေႃႈ လႆႈၸႂ်ႉလႆႈၸၢမ်း ဢုၵ်ႉၸႃႇပိၵ်ႉၸေးငိုၼ်းၶမ်းမေႃႈ လႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ တဵမ်ထူၼ်ႈၸေႉၸုင်ႇၼၼ်ႉလူး။ မိူၼ်ၼင်ႇမွင်ၵေႃႉ လႆႈထွမ်ႇပွၵ်ႈလဵဝ်ၶႃႈ ႁဝ်းၵေႃႈၵႂႃႇပုၵ်ႉၸေႃႇ ၵမ်းၼၼ်ႉ ႁဝ်းၵေႃႈထွမ်ႇၵူႈဝၼ်းဢေႃႈၶႃႈ ပုၵ်ႉၸေႃႇတႆးၵူႈလိူၼ်ဢေႃႈ။ ယဝ်ႉၵေႃႈ ပၢႆပေႃးမွင်ၵေႃႉၵေႃႈ ထွမ်ႇမႃးလႆႈပဵၼ် 3 လိူၼ် 6 လိူၼ် လႆႈပေႃးတေပီဢေႃႈ ပေႃးၸေးလေး တေၵႂႃႇပုၵ်ႉၸေႃႇမိူဝ်ႈလႂ်ၵေႃႈ ဢမ်ႇလႆႈၵႂႃႇသေပွၵ်ႈ တေၵႂႃႇဝၼ်းမိူဝ်ႈလႂ် ပေႃႈလဵင်ႉပၼ်ၵႂႃႇ ဝၼ်းတီႈပေႃႈလဵင်ႉပၼ်ၵႂႃႇ သမ်ႉဢမ်ႇမီးမေႃႇတေႃႇသင်ႇၶေႇ ဢမ်ႇမီးလူတ်ႉလႃးၵႃးၶီႇတႃႇတေၵႂႃႇ မွင်ပေႃးၵႂႃႇ ၵႂႃႇယဝ်ႉပိူၼ်ႈပိၵ်ႉသႅင်ႇ ၵႂႃႇယဝ်ႉတဵၼ်းသဵင်ႈပႅတ်ႈ ပေႃးၸေးလေး ၼၼ်ႉလူး ၵူၼ်းႁဝ်းပီႈၼွင်ႉႁဝ်းၶႃႈၼေႃႈ ၵၢမ်ႇၸတႃႇဝႃႇသၼႃႇ ဢမ်ႇပႆႇပိုတ်ႇၽုၺ်ႇႁႂ်ႈလႆႈႁူပ်ႉထူပ်းထိုၵ်ႇၺႃးၼႆလႄႈ ႁဵတ်းႁႂ်ႈဢမ်ႇပႆႇလႆႈၵူဝ်းၵႂၢႆး ယႃႇပေၸႂ်လဵၵ်ႉၶႃႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်းၸႃႉလႆႈတႆႈမိူဝ်ႈၼႆႉ လွင်ႈၸူၵ်ႈလွင်ႈလၢပ်ႈသေတႃႉၼႆၵေႃႈ တေဢမ်ႇလီၵၢတ်ႇလီၵျႃႇလႃးလႃး။ ပွႆးဢွၵ်ႇဝႃႇ လိူၼ် 11 မူၼ်းဢွၵ်ႇဝႃႇ တေၵႂႃႇၺႃးၵျႃႇသပတေး ဝၼ်းၽတ်း တီႈ 17 ၼႂ်းဝူင်ႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်လိူၼ် 11 မႂ်ႇၶိုၼ်ႈ 15 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၽူႈလႂ်ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ ပဵၼ်ပုၼ်ႈၽွၼ်းလီၼႃႇတႃႉ ႁဝ်းၶႃႈတေလႆႈတႆႈတဵၼ်းဢွၵ်ႇဝႃႇ တႆႈၽႆးဢွၵ်ႇဝႃႇ ၵျႃႇသပတေး ဝၼ်းၽတ်း တီႈ 17 လႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆႈ ၵၢင်ၼႂ်လႆႈ ၵၢင်ၶမ်းလီ ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ႁဝ်းပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်း ပေႃႈထဝ်ႈမႄႈထဝ်ႈ ပီႈဢၢႆႈပီႈၼၢင်း ပီႈၶူၺ်ပီႈလူဝ်းၼႄႇ ႁဝ်းႁၵ်ႉလုၵ်ႈႁၵ်ႉလၢၼ်ႁဝ်းၼႄႇ ႁၵ်ႉပီႈႁၵ်ႉၼွင်ႉ ႁၵ်ႉယႃႇတိၵႃႇၼႄႇ ႁဝ်းပုၵ်ႉၸေႃႇၵူဝ်းၵႂၢႆႇတႆႈပၼ်ၶဝ် မွင်ၵေႃႉယူႇယၢၼ်ၵႆ မွင်ၵေႃႉဢမ်ႇမီးတၢင်းသတ်ႉထႃႇ ၸႃႉၸိူဝ်းၼႆႉ မွင်ၵေႃႉႁဝ်းမုင်ႈႁၼ်ယဝ်ႉဝႃႈ ၼႃႈႁိူၼ်းၶဝ်ဢမ်ႇၶိုၼ်ႈယႂ်ႇ ၼႃႈၵၢၼ်ၶဝ်ဢမ်ႇတူဝ်းတွၼ်း ဢေးလူၶဝ်ၼႃႇ ဢဝ်ငိုၼ်းၶမ်းပၼ်ၶဝ် ၶဝ်ၵေႃႈၵႂႃႇၵိၼ်ဝူၺ်ႇၸၢႆႇဝူၺ်ႇ ၵိၼ်လဝ်ႈသူႇယႃႈ လႄႇမိူၵ်ႈလႄႇလိူင်ႇ လႄႇမူၼ်ႈလႄႇပျေႃႇပႅတ်ႈလၢႆ ႁဝ်းၵေႃႈပုၵ်ႉၸေႃႇတႆႈပၼ်ၶဝ် ၼင်ႇႁိုဝ်ၵုင်ႇၵုၼ်းမုၼ်ငဝ်း တေလႆႈတိူဝ်ႉၸႂ်ပၼ်ၶဝ် ႁႂ်ႈၶဝ်ႁူႉၸၵ်းၽၢတ်ႇယၢၼ်တႆးၵေႃႉတႆးသေႇ တီႈၸူဝ်ႈၶဝ်ပဵၼ်ၵူၼ်းမိူၵ်ႈၵူၼ်းလိူင်ႇဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တီႈၸၵ်းၸုင်ၸူဝ်ႈၶဝ် ႁႂ်ႈပဵၼ်ၵူၼ်းမိူၵ်ႈၵူၼ်းလိူင်ႇ လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇႁူႉၵႂၢမ်းပေႃႈၵႂၢမ်းမႄႈ ဢမ်ႇမီးတၢင်းယဵၼ်ငႄႈ ဢမ်ႇႁူႉဢေႃႁူႉၶႃႈ တေႃႇၽူႈယႂ်ႇၵူၼ်းလူင် ဢမ်ႇႁူႉၸၵ်းႁဵတ်းၵၢၼ်ႁဵတ်းငၢၼ်း ႁႃလဵင်ႉတွင်ႉ ဢမ်ႇၸႂ်ႈ ဢမ်ႇမေႃႁွမ်သိမ်း ဢမ်ႇမီးလုၵ်ႈလၢင်းတႃႇတီႈတေမႃးသိုပ်ႇဢဝ် ၶိူဝ်းပေႃႈၶိူဝ်းမႄႈၵႂႃႇၼႃႇ။ ႁဝ်းပဵၼ်ၽူႈယႂ်ႇၵူၼ်းလူင် ၵၢမ်ႇၸတႃႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ် လိူဝ်သေၶဝ်ၼႆၵေႃႈ ႁဝ်းၵေႃႈတႆႈပၼ်ၶဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျႃႇသပတေး ဝၼ်းၽတ်း တီႈ 17 ၽြႃးတေလူင်းမိူင်း သွၵ်ႉၵျႃႇ ဝၼ်းသုၵ်း တီႈ 18 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ ၽြႃးလူင်းမိူင်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 15 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 11 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸိင်ႇၼႃႈမိူင်း။ ၼႂ်းဝၼ်းမိူဝ်ႈၼႆႉ ပုၵ်ႉၸေႃႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၼႂ်းဝၼ်းမိူဝ်ႈၼႆႉ ၵူဝ်းၵႂၢႆးတႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ပွင်ႇဝႃႈပဵၼ်လိူၼ်မႃႉၶၢမ်ႇၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၵၼ်တေႃႇတေႃႇၶႃႈ တၼင်းၼူၺ်ႇလႄႈတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ဢူဝ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပဵၼ်ဝၼ်းႁႅင်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၵုင်ႇၵုၼ်းမုၼ်ငဝ်း တေဢီးပၼ်ႁဝ်း ႁႂ်ႈႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ၸဵဝ်းထိုင်ယိူင်းမၢႆ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ဢၢင်ႇၵႃႇၶိူဝ်းတႆး ဢမ်ႇဝႃႈ ပီလႂ် လိူၼ်လႂ် ဝူင်ႈလႂ် ဝၼ်းလႂ်သေတႃႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆႇၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီး ၽႂ်ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၵမ်ႈၼမ်ၼမ် ၼႂ်းႁူဝ်ပၢၵ်ႇမၼ်းၵေႃႈ 80-90 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ တီႈလႆႈလူႉလႆႈသုမ်းၵၼ် ဢမ်ႇပဵၼ်ပုၼ်ႈၽွၼ်းလီပၢၼ်ပဵၼ်ၵူၼ်းၼႆလႄႈ သြႃႇသမႃး ပူႇႁဝ်းၼၢႆးႁဝ်း ပိူၼ်ႈထိုင်လႄႇၵၼ် သိုဝ်ႉၶိူင်ႈၸၢၵ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ မွင်ၵေႃႉလႃႈလီ ၶႂ်ႈၸၢမ်းတူၺ်း ထၢင်ႇလဵၵ်ႉၵေႃႈ ဢမ်ႇယွမ်းႁေမဵဝ်း ၵေႃႈဢမ်ႇယုမ်ႇႁႅင်းႁေမဵဝ်း ႁဵတ်းၵႂႃႇၵေႃႈ ပုၼ်ႉဢဝ်ၶီႈတူၵ်းလွႆမႃး ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇလီမီးၵႃးလမ်း တီႈသွင်တီႈသၢမ် မီးၶႃႈ။ ပဵၼ်ဢၼ်ဝႃႈ လႆႈၵႂႃႇၼွၼ်းႁူင်းယႃမႃး ပဵၼ် 3 လိူၼ် ၵႃးၵေႃႈလူဝ်ႇမႄးထႅင်ႈၼႃႇၼေႃႈ။ မၼ်းပဵၼ်ၼင်ႇၼႆ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ ထိုင်လႆႈမွၵ်ႇလၢတ်ႈပၼ်။ ၵူၺ်းၼႃႇဝႃႈ ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇၽႂ်လႂ် ၸဝ်ႈလႂ်ပႃးလႂ် ၵေႃႉလႂ်ၵူၼ်းလႂ်ၶႃႈ။ ဢၢင်ႇၵႃႇဢမ်ႇလီ သိုဝ်ႉၶိူင်ႈၸၢၵ်ႈၼေႃႈ။ ပၢႆပေႃးဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်း ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ ၵွပ်ႈဢီႈသင် ဢမ်ႇလီသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ပေႃႈၸေးလေး ၵႆႉမေႃးမေးၵၼ်ၼႃႇၶႃႈ၊ ၽႆးၵႆႉမႆႈႁိူၼ်းၶႃႈ။ မွင်ၵေႃႉ ႁဵတ်းၶဝ်ႈႁဵတ်းၽၵ်း တမ်ႈပႆႇယဝ်ႉ၊ တႆးၵေႃႉမႃးလႄႇၸူဝ်းၵႂႃႇ ၵႂႃႇၵၢတ်ႇၵႅပ်ႉလိူဝ်ၵူၺ်း ၵႂႃႇသိုဝ်ႉၼၼ်ႉၵႅပ်ႉလိူဝ် ၽိူဝ်ႇမႃးႁိူၼ်းမီးၶႃႈ သွင်ႇၽႆး ပဵၼ်တဝ်ႈပဵၼ်ထၢၼ်ႇၼေႃႈဝႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ မိူဝ်ႈပူၼ်ႉမႃး ၵမ်ႈၼမ်ၼမ်။ ယဝ်ႉၵေႃႈ ပၢႆဢမ်ႇပေႃး ပေႃးၽႆးဢမ်ႇမႆႈႁိူၼ်းၵေႃႈ ဢလူဝ်ႇလူဝ်ႇလူဝ်ႇ မေႃႈၶဝ်ႈမေႃႈၽၵ်း မၼ်းၵႆႉဝိၼ်ၶႃႈ မၼ်းၵႆႉမီးပိၵ်ႇၶႃႈ ၶီႈတူၵ်းပတႅင်းၶႃႈ။ မၼ်းတေပဵၼ်ၼင်ႇၼႆၶႃႈ။ ၽူဝ်မေးထုပ်ႉမေႃႈပေႃႉဝၢၼ်ႈ ႁႅမ်ၵၼ်မေႃးၵၼ် တႃႇတေလႆႈၵိၼ်ၶဝ်ႈ ဢုပ်ႇၵၼ် ယုမ်ႉယုမ်ႉယႃႉယႃႉတေႃႇၵၼ်ၼႆႉ မၼ်းမီး မၼ်းပဵၼ်ၼင်ႇၼႆလႄႈ ပူႇႁဝ်းၼၢႆးႁဝ်း ပိူၼ်ႈထိုင်ဢမ်ႇလႄႉၵၼ်။ ၸွင်ႇႁၼ်ၶႃႈ မွင်ၵေႃႉ ၽူဝ်တေၵိၼ်ၶဝ်ႈၸွမ်းမေး မေးတေၵိၼ်ၶဝ်ႈၸွမ်းၽူဝ် ပေႃႈမႄႈလုၵ်ႈတေၵိၼ်ၶဝ်ႈၽိူၼ်လဵဝ်ၵၼ်ၼႆႉ ပေႃးဢမ်ႇမီးလႆႈႁေပွၵ်ႈ တေၵိၼ်ၶဝ်ႈမိူဝ်ႈလႂ်ၵေႃႈ မိူၼ်ၼင်ႇၵႂၢႆးငၢၼ်တေတေႃးၵၼ်ၼႆႉ ပီႈၼွင်ႉႁဝ်းၶႃႈ။ မၼ်းပဵၼ်ပုၼ်ႈၽွၼ်းလီဢေႃႈ။ ထိုင်လႆႈမွၵ်ႇလၢတ်ႈ ဢမ်ႇၸႂ်ႈလႆႈႁၢမ်ႈသီး ဢမ်ႇၶႂ်ႈႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈတူၵ်းတၢင်းယၢပ်ႇၵိၼ်ၶႃႈ။ ၶႂ်ႈလႆႈယူႇၸွမ်းၵၼ် မူၼ်ႈမူၼ်ႈပျေႃႇပျေႃႇ ၽႄပၼ်ၵၼ်ၵိၼ်ၵၼ်ၼုင်ႈ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ်ဢေႃႈ မိူဝ်ႈလႂ် ဢမ်ႇလီတေၸႃႉႁႅၵ်ႈႁဵတ်းႁႆႈၼႃးသူၼ်။ ၽီၵိၼ်ပဵတ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉလီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁၢင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ။ ၵွပ်ႈပိူဝ်ႈဝႃႈ ၶိူဝ်းတႆးႁဝ်း ပဵၼ်လိူၼ် 11 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ သီႇၼႃႈမိူင်းပႅတ်ႇၸဵင်ႇၼႆႉ ၵႂႃႇတၢင်းလႂ် ပိူၼ်ႈၵေႃႈမဵတ်ႉတႃႇဢီးလူတေႃႇႁဝ်းလူး။ တီႈႁဝ်းလႆႈယွၼ်းသူးတွင်းထိုင်မိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃး။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႇတူၵ်းသႂ်ႇၼင်ႇၽၢတ်ႇ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႈ။ လုၵ်ႈလၢင်းႁဝ်း မီးလွင်ႈၶေႉလွင်ႈၶဵင်ႇၵေႃႈ သူးတွင်းထိုင်ပၼ်။ ႁဝ်းပဵၼ်ပေႃႈပဵၼ်မႄႈ ၼႂ်းၼႃႈၵၢၼ်ႁဝ်း မီးလွင်ႈၶေႉလွင်ႈၶဵင်ႇ ႁဝ်းၵေႃႈသူးတွင်းထိုင်။ မိူၼ်ၼင်ႇႁဝ်းၶၢႆၶူဝ်းၵုၼ်ႇၼႆႉ ႁဝ်းမီးသႅင်ႇသႅင်ႇလဵဝ် မိူဝ်ႈပူၼ်ႉမႃး မၼ်းၵိုၼ်းၼႃႇ ဢမ်ႇလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ ဢမ်ႇမီးတီႈၵူဝ်ယမ် ဢမ်ႇမီးတီႈၼပ်ႉယမ်ၵူဝ်းၵႂၢႆႇ ဢလူဝ်ႇ ၵမ်းၼၼ်ႉယဝ်ႉ။ ႁဝ်းၶၢႆၶဝ်ႈသွႆး သႅင်ႇၶဝ်ႈသွႆးၵေႃႈမႃးထႅင်ႈ၊ ႁဝ်းၶၢႆၶဝ်ႈသဵၼ်ႈ သႅင်ႇၶဝ်ႈသဵၼ်ႈၵေႃႈမႃးထႅင်ႈ၊ ႁဝ်းၶၢႆၶူဝ်းၵုၼ်ႇ သႅင်ႇၶၢႆၶူဝ်းၵုၼ်ႇၵေႃႈမႃး ၽုၺ်ႇၶေႉၶဵင်ႇၵၼ်ထႅင်ႈ။ ၼၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးသင်ၵႅတ်ႇၶႄပၼ်ႁဝ်း။ ၵူၺ်းၼႃႇဝႃႈ ပေႃးမီးလွင်ႈၵႅတ်ႇၶႄဝႆႉပၼ်ႁဝ်းယဝ်ႉ မၼ်းတေႁဵတ်းႁႂ်ႈႁဝ်းၼႆႉ ၸေႇၸေႇမေႇမေႇ မၼ်ႈၵိုမ်းၶိုင်ပွင် တူဝ်းတွၼ်းၵႂႃႇၼႃႈ။ ပီၼႆႉဢၢၼ်ႇႁူဝ်သႅၼ် ပီတေမႃးဢၢၼ်ႇႁူဝ်လၢၼ်ႉဢဝ်ဝႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆ တၢင်းၼပ်ႉယမ်ၵူဝ်းၵႂၢႆႇၶိူဝ်းတႆးႁဝ်း။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈမႃးၶႃႈ မိူဝ်ႈၼႆႉ။ လွင်ႈၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် လႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႈဢဝ်ၸၢင်ႉၵႅဝ်ႈ မႃးႁူင်းမႃးႁိူၼ်းမႃးယေး ဢုၵ်ႉၸႃႇပိၵ်ႉၸေး တေၼမ်ၶိုၼ်ႈၵႂႃႇၼႃႈ ပဵၼ်ဝၼ်းၸေႇယႃႇတိတ်ႉထိၶႃႈ။ ဢဝ်လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လႆႈလီၶႃႈ မိူဝ်ႈၼႆႉ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ သူးတွင်းထိုင်ၶႃႈ။ ၼင်ႇႁိုဝ်တေၸဵပ်းလႆႈမီးၸူၵ်ႈမီးလၢပ်ႈ သူးတွင်းထိုင် ႁႂ်ႈၵၢမ်ႇၸတႃႇဝႃႇသၼႃႇ ၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး ငိုၼ်းသွင်ငိုၼ်းသႅၼ် ငိုၼ်းႁဵင်ငိုၼ်းလၢၼ်ႉ ၵႂႃႇဝၼ်းတႃႇမိူဝ်းၼႃႈ သူးတွင်းထိုင်မိူဝ်ႈၼႆႉၶႃႈ။ ပဵၼ်ဝၼ်းၵုင်ႇယႂ်ႇပႃး သၢႆၶုၼ်ႁူဝ်ၵေႃႈ လႆႈလီၶႃႈ။ ၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢမ် မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈ တေၵႂႃႇပုၵ်ႈၸေႃႇတီႈၵျွင်းၼၼ်ႉတႄႉ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ်ၵူၺ်းၶႃႈ။ ပေႃးပဵၼ်တီႈၵျွင်းၵေႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ် လုၵ်းတၢင်းၼႂ်းသုတ်းၶႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထပ်း ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉ။ ပီႈၼွင်ႉတၢင်းလွႆဢိၼ်းထၼူၼ်းၼေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်းၶႃႈ တၢင်းလွႆတဝ်ႇ ၸႃႉၸိူဝ်းၼႆႉ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွၼ်ႇၼႂ်းဝဵင်းမႄႈၸႅမ်ႇၶႃႈ။ ယူႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈထူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸွၼ်ႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးၼၼ်ႉၶႃႈ ပုၵ်ႉၸွၼ်ႇလႆႈတီႈၼၼ်ႈ။ ပူၼ်ႉၽႆးလႅင်ၽႅပ်ႉမႅပ်ႈမႃး ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄးၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႉၸွၼ်ႇၵူဝ်းၵႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၼႆလႄႈ ၵၢမ်ႇၸတႃႇဝႃႇသၼႃႇၵူၼ်းဢၢင်ႇၵႃႇ ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းသွၵ်ႉၵျႃႇဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ပဵၼ်တၢင်းၵျၢင်ႉလီၵမ်လီၶွင်ၶိူဝ်းတႆးႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွၵ်ႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉမႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တၢင်းမိူင်းပၢဝ်ႉ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇၶႃႈဢေႃႈ သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇ ၽူးႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸွၵ်ႇတီႈၼၼ်ႈၶႃႈ။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူဢေႃႈ မိူဝ်းတီႈသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင် ပုၵ်ႉၸွၵ်ႇလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းဝဵင်းႁႅင် မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ၵူၼ်းဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး ထူင်ပႅၵ်ႉတိူၵ်ႈပႅၵ်ႉႁွမ် သိမ်းငိုၼ်းၶမ်း ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်သီလိူင်။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉသီလမ်။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင်းၼမ်လိူင်ႇလၢႆ လႄႇၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး။ တၢင်းမဵတ်ႉတႃႇတြႃး တေယူႇလူၺ်ႈၵၼ်လႄႈ တူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈ မူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းဝၼ်းဢၢင်ႇၵႃႇ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸွၵ်ႇၵူဝ်းၵႆႇလႆႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး လႆႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈၼေႃႈ။ ယွၼ်းလွင်ႈမုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းလုၵ်ႈလၢင်းလုၵ်ႈလၢၼ် မၢဝ်ႇသၢဝ်တႆး တီႈတုၵ်းယွၼ်းၵၼ်မႃး ၼမ်ႉၵႂၢမ်းၶွင်ၸၢႆးဝုၼ်းလွတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽႅဝ်မႃးယဝ်ႉ ပွႆးဢွၵ်ႇဝႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မႂ်ႇသုင်ၶႃႈ ပီႈၼွင်ႉတင်းလၢႆ ယူႇလႂ်ၵေႃႈ ယႃႇပေလိုမ်းၼႃႈ ၽႅဝ်ႁွတ်ႈမႃးယဝ်ႉ ပွႆးဢွၵ်ႇဝႃႈ မႃးလႄႈသူႁဝ်း ၵႂႃႇတီႈၸွင်ႇဝတ်ႉၽြႃးၸဝ်ႈသေ ၵႂႃႇတႆႈတဵၼ်း ယႃႇပေလိုမ်း ၸဵမ်ၼူၵ်ႉတူဝ်ၶဝ် သဵင်ၵွင်မွင်း သႅၼ်ဝူၼ်ႉပၼ်ယဝ်ႉ ပဵၼ်ၽိင်ႈထုင်းၶွင်ႁဝ်းမိူဝ်ႈၵွၼ်ႇ တႆႈတဵၼ်းႁဵင်လႄႈ ပွႆႇထႅင်ႈပႃး လုၵ်ႈႁူင်းၽႆးမိၼ် ႁႂ်ႈၵျေႃႇမူၼ်ႈသိူဝ်း မႃး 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 ပီႈၼွင်ႉတင်းလၢႆ ၶိင်ႇလိူၼ်လႅင်း လီမူၼ်ႈသိူဝ်းၸႂ် ၽႆး ဝႆႉတဵၼ်းလႅင်း ပိူင်ဝႆႉၵူႈၽၢႆႇ ၼူၵ်ႉတူဝ်ၶဝ်ၵေႃႈ ၵႃႈပဵၼ်ဝႅင်း ၸွမ်းၵၼ် ၵၢင်ၵႄႈပွႆး ၼုမ်ႇၸဵမ်ထဝ်ႈ ၸၢႆးလႄႈယိင်းၶဝ် ဢွၼ်ၵၼ်မႃး ယႃႇပေထိူင်းၼႃႈ ဢဝ်ထုၵ်ႇတဵၼ်း လႄႈတင်းသႃႇမွၵ်ႇ တၢၼ်ႈဝႆႉလူလွင်ႈ သေလႄႈယွၼ်းသူးဢဝ် ႁႂ်ႈယူႇလွတ်ႈၽေး။ မႂ်ႇသုင်ၶႃႈ ပီႈၼွင်ႉတင်းလၢႆ ယူႇလႂ်ၵေႃႈ ယႃႇပေလိုမ်းၼႃႈ ယဝ်ႉႁွတ်ႈမႃး ယဝ်ႉပွႆးဢွၵ်ႇဝႃႈ မႃးလႄႈသူႁဝ်း ၵႂႃႇတီႈၵျွင်းဝတ်ႉၽြႃးၸဝ်ႈသေ ၵႂႃႇတႆႈတဵၼ်း ယႃႇပေလိုမ်း ၸဵမ်ၼူၵ်ႉတူဝ်ၶဝ် သဵင်ၵွင်မွင်း သႅၼ်မူၼ်းပၼ်ယဝ်ႉ ပဵၼ်ၽိင်ႈထုင်းၶွင်ႁဝ်းမိူဝ်ႈၵွၼ်ႇ တႆႈတဵၼ်းႁဵင်လႄႈ ပွႆႇထႅင်ႈပႃး လုၵ်ႈႁူင်းၽႆးမိၼ် ႁႂ်ႈၵျေႃႇမူၼ်ႈသိူဝ်း။ မႃး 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 ပီႈၼွင်ႉတင်းလၢႆ ၶိင်ႇလိူၼ်လႅင်း လီမူၼ်ႈသိူဝ်းၸႂ် ၽႆးတဵၼ်းလႅင်း ပိူင်ဝႆႉၵူႈၽၢႆႇ ၼူၵ်ႉတူဝ်ၶဝ်ၵေႃႈ ၵႃႈပဵၼ်ဝႅင်း ၸွမ်းၵၼ် ၵၢင်ၵႄႈပွႆး ၼုမ်ႇၸဵမ်ထဝ်ႈ ၸၢႆးလႄႈယိင်းၶဝ် ဢွၼ်ၵၼ်မႃး ယႃႇပေထိူင်းၼႃႈ ဢဝ်ထုၵ်ႇတဵၼ်း လႄႈတင်းသႃႇမွၵ်ႇ တၢၼ်ႈဝႆႉလူလွင်ႈ သေလႄႈယွၼ်းသူးဢဝ် ႁႂ်ႈယူႇလွတ်ႈၽေး။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸၢမ်းပႆႇလႆႈသျႄးၵေႃႈ မီးတင်းမဵတ်ႉတႃႇတြႃး ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႆႉၵေႃႈပဵၼ်တၢင်းၶႅၼ်ႇလူင်ႉလႅၼ်ႇ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ မွင်ၶေႃႈၵႂၢမ်းၼႆႉၵေႃႈ ႁဝ်းၵေႃႈတေလႆႈယွမ်းႁပ်ႉ ၼႂ်းလွင်ႈတၢင်းပႅၵ်ႇပိူင်ႈ ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇတူၵ်းၶူင်းလႄႈ ၽၢႆႇဢွၵ်ႇၶူင်း မၼ်းၵေႃႈတေလႆႈပႅၵ်ႇပိူင်ႈၵၼ်ၵႂႃႇ။ ၸိူဝ်းၸႃႉယူႇတၢင်းၼႆႉ ၸပ်းလႅၼ်လိၼ်မိူင်းၶႄႇ တႆးၶႄႇၼႆႉၵေႃႈ မၼ်းၵေႃႈတေလွင်ႈၵႂႃႇတၢင်းပုၼ်ႉ။ ပေႃးလွင်ႈတႄႇဢဝ်သိပ်းသွင်ပၼ်းၼႃး မႃးတၢင်းၵဵင်းတုင် မိူင်းတူၼ်မိူင်းလႃး ၸႃႉၸိူဝ်းၼႆႉ မႃးတၢင်းမႄႈသၢႆ မႃးတၢင်းၵဵင်းႁၢႆး မႃးတၢင်းၵဵင်းမႆႇ မႃးထိုင်တၢင်းလမ်းပၢင်း ပႅတ်ႈၸႄႈတွၼ်ႈၶွင်မိူင်းထႆးပွတ်းႁွင်ႇ ၸႃႉၸိူဝ်းၼႆႉၶႃႈ။ ၵူၺ်းၼႃႇဝႃႈ ပေႃးတၢင်းၼႆႉ ပိူၼ်ႈတေႁွင်ႉဝႃႈ ၵျွင်း ပဵၼ်တူဝ်ဢွၵ်ႇသဵင်တူဝ်ၸႃႉ ပီႈၼွင်ႉႁဝ်းၶႃႈၼေႃႈ ဢွၵ်ႇပဵၼ်သဵင်ၸႃႉ။ ၵူၺ်းၼႃႇဝႃႈ ပေႃးတၢင်းတူၵ်းၶူင်းၵႂႃႇ ပိူၼ်ႈၵေႃႈတေႁွင်ႉဝႃႈ ၵျွင်း ဢွၵ်ႇသဵင်ပဵၼ်တူဝ်ၵႃႉၶႃႈ ပီႈၼွင်ႉႁဝ်းၶႃႈ။ တၢင်းပႅၵ်ႇပိူင်ႈၼင်ႇၼႆၵေႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၶွင်ၶိူဝ်းတႆး။ ၵူၺ်းၼႃႇဝႃႈ ၼမ်ႉၵႂၢမ်းတႆး ပၢၼ်မႂ်ႇပၢၼ်ၵဝ်ႇၵေႃႈယဝ်ႉၼေႃႈ ၵႂၢမ်းလွင်ႈၶူင်းၵေႃႈယဝ်ႉ တီႈမီးလွင်ႈႁႆႈတိုင်ႈၸွမ်းၵၼ်မႃး ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ ဢယေးယႂ်ႇၵေႃႈ ႁႂ်ႈမၼ်းၵိုင်ႇတၢၼ်ႇၵၼ်ၶႃႈ။ ၼမ်ႉၵႂၢမ်းၽူႈႁွင်ႉလႄႈ လွင်ႈႁႆႈလွင်ႈတိုင်ႈၼႆႉ မွင်တီႈမွင်တၢင်း ဢမ်ႇႁူႉၼႆလႄႈ ဢလူဝ်း သဵင်တေႃးလေႃးမၼ်းလင်ၼႃႇ မၼ်းႁဵတ်းႁႂ်ႈဢမ်ႇယိၼ်းသဵင်ၵႂၢမ်း ၽူႈႁွင်ႉၵႂၢမ်း မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၽူႈႁွင်ႉၵႂၢမ်းသဵင်လင်ၼႃႇ သဵင်တေႃးလေႃး သဵင်တိင်ႇတိင်ႇတုမ်ႇၸႃႉ ၸိူဝ်းၼႆႉ မၼ်းဢမ်ႇလႆႈယိၼ်း ပီႈၼွင်ႉႁဝ်းၶႃႈ။ ႁႂ်ႈမၼ်းၵိုင်ႇတၢၼ်ႇၵၼ်သေလႄႈ မၼ်းတေဢမ်ႇပျေႃႇတၢင်းႁူတၢင်းတႃၶွင်ၵူၼ်း ပဵၼ်ၼင်ႇၼႆၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ ပၼ်ႁႅင်းၸႂ် တင်းၵၢပ်ႈပၢၼ်ၵဝ်ႇလႄႈ ၵၢပ်ႈပၢၼ်မႂ်ႇ ပီႈၼွင်ႉႁဝ်းၶႃႈ။ မႄႈသၢႆ တႃႈၶီႈလဵၵ်းၵေႃႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ ယူႇတီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပလုင် ပသိတ်ႉ ပသိတ်ႉ ၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ။ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ၸိူဝ်းၸဝ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈၶႃႈ ယႃႇပေၼုင်ႈၶူဝ်းလဵင်းသီၶွင်ႇ သီပိူင်မၢၵ်ႇၸွၵ်း သီၶမ်း ယႃႇပေၼုင်ႈၼေႃႈ။ ၼုင်ႈၶူဝ်းလဵင်းသီမူၼ်ႇထွမ်ႇမူၼ်ႇၼုမ်ႇ သီၵမ်ႇဝႃႈ ၸႃႉၸိူဝ်းၼႆႉ ယဝ်ႉၵေႃႈ သီၶၢဝ် သီၶဵဝ်ဝႃႈ သီလိူင်ၼုမ်ႇဝႃႈ ၸႃႉၸိူဝ်းၼႆႉ သွမ်ႈထဝ်ႈသွမ်ႈၼုမ်ႇဝႃႈ ၸႃႉၸိူဝ်းၼႆႉ သီလႅင်ၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶႃႈႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းသီၸႃႉၸိူဝ်းၼႆႉယဝ်ႉၼႆၵေႃႈ ၵိၼ်ၶဝ်ႈၼႂ်ယဝ်ႉ ၵိၼ်ၶဝ်ႈၵိၼ်ၼမ်ႉယဝ်ႉ ႁဵတ်းႁၢင်ႈႁဵတ်းၽၢင် ၸွင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ၵႂႃႇၽုၺ်ႇသႅင်ႇ ၵႂႃႇၶၢႆၵုၼ်ႇတီႈၵၢတ်ႇၵေႃႈယဝ်ႉ ပိူၼ်ႈလႄႇၵၼ်ၼင်ႇၼႆၶႃႈ။ ပေႃးၺႃးဝၼ်း ပုတ်ႉတႁူး ဝၼ်းပုတ်ႉ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈ မိူဝ်းထိုင်ယဝ်ႉၶႃႈ။ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တႃႇတီႈတေပၢင်းၶိုၼ်ႈၵူဝ်းၵွႆႇ ၼႂ်းလိူၼ် 11 မူၼ်းဢွၵ်ႇဝႃႈ တႃႇတီႈတေ ပုၵ်ႈၸေႃႇမႃးၵူဝ်းၵွႆႇဝႆႉ ၼႂ်းလူတ်ႉလႃးၵႃးၶီႇ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ယူႇတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းသူၼ် မႄႈထဝ်ႈယုင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ၊ တွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈႁူၺ်ႈၽႃၵေႃႈလႆႈ၊ မီးမၢႆၽူင်း ထွႆသၢႆမၢႆၽူင်းႁႃၵၼ်လႆႈ ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇ တီႈႁိူၼ်းၶွင်သီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးယူႇၼႂ်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈၼေႃႈ။ သၢဝ်တၢင်းမိူင်းၽၢင် သၢဝ်တၢင်းဢၼ်ၼႆႉၶႃႈ တၢင်းၶုၼ်ယူမ်း တၢင်းဝဵင်းႁႅင်ၶႃႈ ယဝ်ႉၵေႃႈ တၢင်းမႄႈႁွင်ႈသွၼ်ၶႃႈ တၢင်းလမ်းပၢင်းၶႃႈ တွၼ်ႈထိုင်မၢဝ်ႇၵဵင်းမႆႇၶဝ်ဝႃႈၼႆ ၼွင်ႉၼမ်ႉၵႂၢမ်းၶွင် ၼွင်ႉယိင်းသႅင်ၼုမ်ႇဝႃႈ ၽႂ်လႂ်ဢမ်ႇႁူႉ ၵႂႃႇၶိၼ်းပိူၼ်ႈဝႆႉ မိူဝ်ႈတေၶဝ်ႈဝႃႇယဝ်ႉ ပေႃးဢွၵ်ႇဝႃႇယဝ်ႉ တေမႃးယွၼ်းသူၼႃႇ ပေႃးဢွၵ်ႇဝႃႇယဝ်ႉ တေမႃးႁဵတ်းပွႆးပၢင်ၶႅၵ်ႇၼႃႇ ၸိူင်ႉၼင်ႇႁိုဝ်ၵေႃႈဢမ်ႇႁူႉ။ ပေႃးၸိူင်ႉၼင်ႇၼၼ် ပိူၼ်ႈယွၼ်းၽၢၵ်ႇတွၼ်ႈၵႂၢမ်းပုၵ်ႈၼႆႉထိုင်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢွၵ်ႇဝႃႇ ပူၼ်ႉၵႂႃႇထႅင်ႈပီၼိုင်ႈယဝ်ႉ ၸၢႆးဢူၺ်း ၵႂၢမ်းၶိၼ်းသိူဝ်း ဢၼ်ႁဝ်းလႆႈမၼ်ႈၵၼ် သူပီႈၸၢႆးလိုမ်းယဝ်ႉႁိုဝ်။ တေႃႇထိုင်ႁွတ်ႈယၢမ်းၼႆႉ ပီႈဢမ်ႇပွၵ်ႈမႃး။ ယူႇၵႂႃႇ ပႂ်ႉထႃႈၵွၼ်ႇပီၼိုင်ႈၵူၺ်း ၸၢႆးဝႃႈ။ ၸူမ်းတႄႉတႄႉၶႃႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉတၢင်းဝဵင်းလမ်းပၢင်း ပီႈၼွင်ႉတၢင်းရယွင်းပႃး ပီႈၼွင်ႉတၢင်းၵျွင်းမႂ်ႇဝတ်ႉမႂ်ႇ တၢင်းၵုင်းထဵပ်ႈပႃး ပဵၼ်ဝႃႈပိူၼ်ႈၸွႆႈၵၼ်ႁၢင်ႈႁႅၼ်း ၶူဝ်းလူႇတူၼ်ႈတပႄးသႃႇသေလႄႈ ၸွႆႈၵၼ်ႁၢင်ႈႁႅၼ်း ထွမ်ႇလၢႆးၵၢၼ်တႆး ၸွမ်းၵျေႃႇၼႃႈပေႃႈၸေးလေး ၸူမ်းၸွမ်းၶႃႈ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်းၼႆႉ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈလဵဝ်ၵူၺ်းၶႃႈ ၼႂ်းဝဵင်းလမ်းပၢင်း တီႈသႅင်ႇမေႇပႃႇမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈဢိူင်ႇ ပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ၶႃႈဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတႃႇႁူး ဝၼ်းပုတ်ႉ တီႈ 16 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထုၵ်ႇၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း လုင်းထုင်းတႆးႁဝ်းတႄႉ ပိူၼ်ႈတေႁႆႇၵွင်ႁႆႇမွင်း လေႃႇမုၼ်းတူၼ်ၸႂ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈ။ ပိူၼ်ႈတေႁဵတ်းၶဵင်ႇတၢင်ႇပုတ်ႈၼႄႇ ႁဵတ်းၵျွင်းၽြႃးၼႄႇ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းၽိတ်ႈဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈမႄႈပႃႈဝၼ်းၼႃး ယဝ်ႉၵေႃႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် လုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ဢေႃႈ။ ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတေယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူးၶိူဝ်းတႆး လီငိူင်ႉဝႄႈၶႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ မၼ်းတေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်မူပႃး မူသမ်ႉၶႅၼ်းၼႃႇ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း။ မိူဝ်ႈၽုၵ်ႈၼၼ်ႉ ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလဝ်ႈၸွင်ႇ လွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၽုၵ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇလီၶႃႈ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ ပီႈၼွင်ႉတၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇႁဝ်းၶႃႈ ပူႇၸေႃႇလႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၶႃႈ။ မႃးၼႂ်းဝဵင်းပုင်ႇပႃႇၶႅမ် တီႈႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈ လွင်ႈၽုၵ်ႇသွမ်း ဢဝ်မွၵ်ႇဢဝ်လူင်ႇၵေႃႈလႆႈယူႇၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ လႆႈဝႅၼ်ၶမ်းမႃးတိုဝ်းၼႆလႄႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တႃႇဝုၼ်ႇပုၼ်ႈၽွၼ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ ယႃႇပေလႆႈၵၢတ်ႇလႆႈၵျႃႉ ဝၼ်းဢွၵ်ႇဝႃႇ ၵျႃႇသပတေး ဝၼ်းၽတ်း တီႈ 17 လိူၼ် 11 မႂ်ႇၶိုၼ်ႈ 15 ၶမ်ႈ တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၽြႃးလူင်းမိူင်း သွၵ်ႈၵျႃႇ ဝၼ်းသုၵ်း တီႈ 18 လိူၼ် 11 လွင်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၶေႃး ယွၼ်းသူးတွင်းထိုင် တီႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ၼင်ႇႁိုဝ်ၵုင်ႇၵူၼ်းမုၼ်ငဝ်း သြႃႇသမႃး တေႇဝတႃႇ ၵူၼ်းတႆးမိူင်းၵုင်းၵၢင်ၵမ်ႇၽႃႇလေႃးၵ သြႃႇသမႃး ၸဝ်ႈလီပႃးလီ ၵူႈၸဝ်ႈၵူႈပႃး ၸဝ်ႈလီၸဝ်ႈမျၢတ်ႈ ၵူႈၸဝ်ႈၵူႈပႃး မျၢတ်ႈထွၵ်ႈမျွၵ်ႈပၼ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ လႆႈလီသေဢွၼ်တွၼ်းသေၵဝ်ႇ။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။